မိူဝ်ႈၼႆႉ ၶႃႈတေမႃးတူၵ်းတၵ်ႉပီႈၼွင်ႉၶဝ် လွင်ႈတီႈဝႃႈ မီးသင်ယၢပ်ႇၸွမ်းၼၼ်ႉ ၼႆၶႃႈၼေႃႈ။ ပေႃးမႃးထတ်းသၢင်တူၺ်း ၼႂ်းမိူင်းၵူၼ်းလူင်ၼႆႉ ဢမ်ႇလွတ်ႈတၢင်းယၢပ်ႇသေလွင်ႈၶႃႈၼေႃႈ။ ႁဵတ်းသင်လႄႈ ဢမ်ႇလွတ်ႈတၢင်းယၢပ်ႇၼႆ ႁဝ်းၶႃႈမီးငိုၼ်းမီးၶမ်းၼမ်ၼႆၵေႃႈ ယၢပ်ႇၸႂ်ၸွမ်းလွင်ႈငိုၼ်းလွင်ႈၶမ်း ၵူဝ်မၼ်းယုပ်ႈ ၵူဝ်မၼ်းယွမ်းၶႃႈ။ ၵူဝ်ပိူၼ်ႈမႃးလၵ်ႉ ၵူဝ်မၼ်းမႃးၸူၼ်ၶႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ၵူဝ်လႆႈလီၶႃႈ။ ၼႂ်းမိူင်းၵူၼ်းလူင်ၼႆႉ ဢမ်ႇလွတ်ႈတၢင်းၵူဝ်မၢၼ်ႇတႄႉ မႅၼ်ႈတႄႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမီးလူတ်ႉမီးၵႃးၼႆၵေႃႈ ၵူဝ်လူႉ ၵူဝ်လႅဝ် ၵူဝ်ၵွႆ ၸိူင်ႉၼႆၶႃႈၼေႃႈ။ ၵူဝ်ၵႂႃႇၽႃႇၵႂႃႇတမ်ၵႂႃႇသူၼ်းပိူၼ်ႈ တေလႆႈႁေႃႈသတိလီလီ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၵူဝ်ၶႃႈ။ ၸိူဝ်းဢၼ်ဢမ်ႇမီးလူတ်ႉမီးၵႃးၵေႃႈ ၵူဝ်ဢမ်ႇမီး ၵူဝ်ဢမ်ႇမၢၵ်ႈ ၶတ်းၸႂ်ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၵူဝ်ၶႃႈ။ မီးၵေႃႈၵူဝ် ဢမ်ႇမီးၵေႃႈၵူဝ် ဢိုပ်းၵေႃႈၵူဝ် ၸိူင်ႉၼႆၼေႃႈ။ လႆႈၵိၼ်လီ ၼုင်ႈလိူင်ႇၼႃႇၵေႃႈ သမ်ႉၵူဝ်တၢႆ ၼႆၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ပေႃးမႃးထတ်းသၢင်တူၺ်းၼႆ မိူင်းၵူၼ်းၼႆႉ ဢမ်ႇလွတ်ႈတၢင်းၵူဝ်ၶႃႈၼေႃႈ။ ဢမ်ႇလွတ်ႈတၢင်းမႆႈၸႂ်ၸွမ်းမၼ်း။ ၵမ်းၼႆႉ ႁဝ်းၶႃႈမီးလုၵ်ႈမီးလၢင်းမႃးၼႆၵေႃႈ ဢမ်ႇလွတ်ႈတၢင်းမႆႈၸႂ် ၸိူင်ႉၼႆၶႃႈၼေႃႈ။ ၶႅၼ်းဢမ်ႇလွတ်ႈတၢင်းမႆႈၸႂ်ၼႆၵေႃႈ မႆႈၸႂ်တႃႇႁႃလဵင်ႉလုၵ်ႈလၢင်းၶႃႈ။ မႆႈၸႂ်တႃႇလုၵ်ႈလၢင်း ၵူဝ်လုၵ်ႈလၢင်းဢမ်ႇပဵၼ်ၵူၼ်းလီ၊ မႆႈၸႂ်တႃႇလုၵ်ႈလၢင်း ၵူဝ်လုၵ်ႈလၢင်းဢမ်ႇပဵၼ်ၵူၼ်းတႆးၵူၼ်းသႅဝ်း၊ မႆႈၸႂ်တႃႇလုၵ်ႈလၢင်း ၵူဝ်လုၵ်ႈလၢင်းဢမ်ႇမေႃႁၵ်ႉပွၵ်ႈမႄႈ ၸိူင်ႉၼႆၶႃႈ။ မီးလုၵ်ႈမီးလၢင်းမႃးၵေႃႈ မႆႈၸႂ်ထႅင်ႈၶႃႈ။ မီးႁိူၼ်းမီးယေးမႃးၼႆၵေႃႈ ၵူဝ်ပိူၼ်ႈလိုပ်ႈပၢႆႈထႅင်ႈၶႃႈ။ မီးႁိူၼ်းမီးယေး မီးႁိူၼ်းတႅၵ်ႇလဵၵ်ႉမႃး ၸိူင်ႉၼႆၵေႃႈ သမ်ႉၵူဝ်ပိူၼ်ႈလိုပ်ႈပၢႆႈၶႃႈ။ ပိူၼ်ႈလိုပ်ႈပၢႆႈမႃးၵေႃႈ သုမ်းဢႃႈ ယုမ်ႇယၢင်ႇယွင်ႈၵၼ်ငၢႆႈငၢႆႈၶႃႈၼေႃႈ။ ႁိူၼ်းယေးမႃးၼႆႉ မႃးတူင်ႉတၵ်ႉပီႈၼွင်ႉၶဝ် မွၵ်ႇလွင်ႈၸၢင်ႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ မီးဝၢၼ်ႈမီးမိူင်းၶႃႈ။ တႆးႁဝ်းၶႃႈၼႆႉ မီးဝၢၼ်ႈမိူင်း မီးၽိင်ႈငႄႈၽိင်ႈထုင်းၼႆၶႃႈၼေႃႈ။ ႁဝ်းၶႃႈမီးယူႇတႄႉ လိၵ်ႈလၢႆး ၽႃႇသႃႇၵႂၢမ်းလၢတ်ႈ လႄႈ သႃႇသၼႃႇၼႆႉ ႁဝ်းၶႃႈမီးတဵမ်ထူၼ်ႈ။ ၵူၺ်းၵႃႈ သမ်ႉ ၵူဝ်ပိူၼ်ႈမႃးယႃႉ ၵူဝ်ပိူၼ်ႈမႃးတဝ် ၵူဝ်ပိူၼ်ႈမႃးဢဝ်ၼႆ ၵူဝ်တႃႇသေႇၶႃႈၼႃႇ။ ႁဝ်းၵူဝ်ပိူၼ်ႈမႃးယႃႉ ၵူဝ်ပိူၼ်ႈမႃးတဝ် ၵူဝ်ပိူၼ်ႈမႃးဢဝ်သေတႃႉၼႆၵေႃႈ ပိူၼ်ႈသမ်ႉပေႃးယႃႉယူႇၵူႈဝၼ်းယဝ်ႉ။ ႁဝ်းၵူဝ်ပိူၼ်ႈဢဝ်ၼႆၵေႃႈ ပိူၼ်ႈပေႃးဢဝ်ယူႇၵူႈဝၼ်းဢႃႈ။ ၸိူဝ်းၼႆႉၶႃႈၼေႃႈ။ ပေႃးၶႃႈမႃးထတ်းသၢင်ဝူၼ်ႉတူၺ်းၼႆ ဢၼ်ၼႂ်းတႆးႁဝ်းၶႃႈ ၵူဝ်ယူႇၵူႈၸိူဝ်ႉၵူႈလွင်ႈၼၼ်ႉၵေႃႈ ၵူဝ်ထၢၼ်ႇလႂ်ၵေႃႈ ပဵၼ်ၵႂႃႇယူႇတိၵ်းတိၵ်းၶႃႈၼေႃႈ။ ၵူဝ်ၸိူဝ်ႉၶိူဝ်းတႆးႁဝ်းႁၢႆဢိူဝ်ႈၼႆၵေႃႈ သႅၼ်းၶုၼ်မႂ်ႇ ဢၼ်လဵၵ်ႉၸွင်ႇယႂ်ႇၼၼ်ႉၼႆၵေႃႈ သမ်ႉပေႃးမေႃၵႂၢမ်းတႆးၼႆ ဢမ်ႇၵူဝ်မၼ်းႁၢႆထၢၼ်ႇလႂ်ၼႆၵေႃႈ ပေႃးၶဝ်မေႃၵႂၢမ်းတႆးၵေႃႈ မိူၼ်ၼင်ႇ ၵူၼ်းႁဝ်းႁၢႆယဝ်ႉၶႃႈ။ ႁဵတ်းသင်လႄႈဝႃႈ ၵူၼ်းႁဝ်းႁၢႆလႃႇၼႆ ၶဝ်ဢမ်ႇႁူႉၸၵ်းလွင်ႈတႆးၶႃႈၼႃႇ။ ပေႃးဢမ်ႇႁူႉၸၵ်းလွင်ႈတႆးၵေႃႈ ယူႇၸွမ်းၽႂ်ၵေႃႈ ပဵၼ်ၸႂ်မၼ်းၶႃႈ၊ ယူႇၸွမ်းဢၼ်လႂ်ၵေႃႈ ပဵၼ်ဢၼ်ၼၼ်ႉၶႃႈ။ ဢမ်ႇဝႃႈပိူၼ်ႈဝႃႈၶႃႈ၊ ဢမ်ႇဝႃႈပိူၼ်ႈလုၵ်ႈပိူၼ်ႈလၢၼ်ၶႃႈ၊ ဢမ်ႇဝႃႈလုၵ်ႈပိူၼ်ႈလၢၼ်ၶႃႈ၊ ဢမ်ႇဝႃႈလုၵ်ႈၶႃႈလၢၼ်ပိူၼ်ႈၶႃႈၼေႃႈ။ ယူႇၸွမ်းၽႂ်ၵေႃႈ ပဵၼ်ၸႂ်မၼ်း၊ ယူႇၸွမ်းၶိူဝ်းလႂ်ၵေႃႈ ပဵၼ်ဢၼ်ၼၼ်ႉၵႂႃႇ။ ဢၼ်ၼၼ်ႉတႄႉ ပဵၼ်သမထ တီႈဢၼ်မၼ်းပဵၼ်မႃးၵူၺ်းၶႃႈ။ ပေႃးလုၵ်ႈလၢင်းႁဝ်းပဵၼ်ၵႂႃႇၸိူဝ်းၼၼ်ႉၼႃႇၼႆႉ မၼ်းၸၢင်ႈႁႄႉႁၢမ်ႈဢဝ်ၶႃႈၼႃႇ။ ႁဝ်းၼႆႉသမ်ႉတၢႆၵႂႃႇၼႆ တႃႇတေၶိုၼ်းမႃးလၢတ်ႈပၼ် လုၵ်ႈႁဝ်းလၢင်းႁဝ်း ႁႂ်ႈမေႃပွင်ႇၸႂ်ၼႆၼၼ်ႉၼႆၵေႃႈ လုၵ်ႈလၢင်းႁဝ်းၵေႃႈ ယႂ်ႇၼႃႇၼႆၵေႃႈ လၢတ်ႈၶဝ်ၵေႃႈ ၶဝ်ဢမ်ႇဢဝ်၊ သင်ႇသွၼ်ၵေႃႈ ဢမ်ႇဢဝ်ၶႃႈ။ မၼ်းယူႇတီႈၸႂ်ၶဝ်ဝႆႉၶႃႈၼႃႇ။ ပေႃးယူႇတီႈၸႂ်ၶဝ်ဝႆႉၼႆ ၶဝ်တေၶႂ်ႈယဵၼ်းၼႃႇ ၶဝ်တေၶႂ်ႈႁၵ်ႉၸိူဝ်ႉၶိူဝ်းတႆးႁႃႉၼႆၵေႃႈ ယူႇတီႈၶဝ်ဝႆႉ။ ၵူၼ်းႁဝ်းၶႃႈ ၵမ်ႈပႃႈၼမ် ဢမ်ႇႁူႉၵႂၢမ်းတႆး ဢမ်ႇႁူႉလွင်ႈတႆး ဢမ်ႇႁူႉပိုၼ်းတႆးတႄႉတႄႉသေလႄႈ ႁူႉၸၵ်းဝႃႈ ၸဝ်ႈၵဝ်ႇပဵၼ်လုၵ်ႈမေးတႆးလႄႈ သမ်ႉႁၵ်ႉၸိူဝ်ႉၶိူဝ်းတႆးတႄႉတႄႉၼၼ်ႉ ႁူဝ်သႅၼ်ၵေႃႉမၼ်းၼႆႉ ၶႂ်ႈမီးၵေႃႈ ထွတ်ႇသွင်ဝႆႉၶႃႈ။ ဢၼ်ၼႆႉ ၶႃႈလၢတ်ႈၶႃႈ။ ဢမ်ႇလိူဝ်ႁဝ်းၶႃႈ ႁူႉၸၵ်းၵႂၢမ်းတႆး ၽိင်ႈငႄႈၽိင်ႈထုင်းတႆး ၵူႈၸိူဝ်ႉၵူႈလွင်ႈ လွင်ႈၽႅၼ်ႇလိၼ် လွင်ႈတီႈယူႇတီႈၵိၼ် လွင်ႈပိူၼ်ႈပေႉၵိၼ်လၢႆၸိူဝ်ႉၶိူဝ်းမႃး ပဵၼ်ၸိူင်ႉႁိုဝ်လၢႆၼႆ ႁဝ်းၶႃႈႁူႉၵူႈလွင်ႈ ႁဝ်းၶႃႈႁူႉၵူႈမဵဝ်း။ ႁဝ်းယင်းဢမ်ႇႁၵ်ႉၸိူဝ်ႉၶိူဝ်းႁဝ်း၊ ႁဝ်းယင်းဢမ်ႇႁၵ်ႉတီႈယူႇတီႈၵိၼ်ႁဝ်း၊ ႁဝ်းသမ်ႉဢမ်ႇႁၵ်ႉလွင်ႈၽိင်ႈငႄႈၽိင်ႈထုင်းႁဝ်း၊ ႁဝ်းယင်းဢမ်ႇႁၵ်ႉၽႃႇသႃႇၵႂၢမ်းလၢတ်ႈႁဝ်း၊ ႁဝ်းယင်းဢမ်ႇႁၵ်ႉလိၵ်ႈလၢႆးႁဝ်းၸိူဝ်းၼႆႉလႄႈ ဢၼ်ဢမ်ႇႁူႉၵႂၢမ်းႁဝ်း ဢၼ်ဢမ်ႇႁူႉလွင်ႈတႆးၼၼ်ႉၼႆႉ တေမႃးႁၵ်ႉတႆးလႆႈၸိူင်ႉႁိုဝ်ၶႃႈ။ ပဵၼ်လုၵ်ႈတႆး ပဵၼ်လၢၼ်တႆးဢေႃႈ။ ၶႃႈၵေႃႉၼိုင်ႈ ၶႃႈပဵၼ်လုၵ်ႈၸိူဝ်ႉၶိူဝ်းတႆး ပဵၼ်ပေႃႈတႆး မႄႈတႆး ၸႅတ်ႈၸႅတ်ႈၵႄႈ။ ပေႃးဝႃႈ ၶႃႈဢမ်ႇႁူႉၵႂၢမ်းတႆး ပေႃးၶႃႈဢမ်ႇႁူႉလွင်ႈတႆးဢေႃႈ ၶႃႈၵေႃႈဢမ်ႇၸၢင်ႈႁဵတ်းဝႃႈ တေၵႂႃႇႁဵတ်းၶႃႈ တေၵႂႃႇၸွႆႈလိူဝ်ႁႃႉ တေၵႂႃႇႁဵတ်းၼႆၼႃႇၼႆ ၶႃႈဢမ်ႇႁူႉၸၵ်းလွင်ႈၶဝ်ၶႃႈၼႃႇ။ တေႁဵတ်းၸွႆႈၶႃႈ။ တီႈဢၼ်ၶႃႈႁူႉၸၵ်းသေလႄႈ ဢၼ်ၶႃႈလူဝ်ႇၸွႆႈၼၼ်ႉ မီးထႅင်ႈတင်းၼမ်ဢေႃႈၶႃႈၼႃႇ။ ဢၼ်ၶႃႈယူႇၼႂ်းၸိူဝ်ႉၶိူဝ်းၼၼ်ႉ ၶႃႈယူႇၼႂ်းၽႃႇသႃႇၵႂၢမ်းလၢတ်ႈၶိူဝ်းၼၼ်ႉ ဢၼ်ၶႃႈယူႇၼႂ်းဝၢၼ်ႈၼႂ်းမိူင်းၼၼ်ႉသေ ၶႃႈၵေႃႈသမ်ႉပေႃးလူဝ်ႇလႆႈပဵၼ်ၵူၼ်းၸွႆႈထႅမ်ၶိူဝ်းၼၼ်ႉမိူင်းၼၼ်ႉယဝ်ႉၶႃႈၼႃႇ။ တေႁဵတ်းတၼ်းမႃးၸွႆႈထႅမ်ၸိူဝ်ႉၶိူဝ်းႁဝ်းယဝ်ႉၶႃႈလႃႇ။ တၼ်းမႃးၶႃႈ။ သင်ဝႃႈမၼ်းလႆႈမီးၵေႃႉတိုၵ်းသူၼ်း သင်ဝႃႈမီးၵူၼ်းမႃးတွင်ႈတၵ်ႉတွင်ႈထၢမ်မၼ်းၼႆၵေႃႈ မၼ်းတၼ်းၸွႆႈ 10 ပွၵ်ႈၼႆ မၼ်းတေၸွႆႈပွၵ်ႈၼိုင်ႈၶႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ ပေႃးမၼ်းပဵၼ်ၸိူင်ႉၼႆၵႂႃႇၼႆ တီႈဝႃႈၵူဝ်ၶိူဝ်းႁဝ်းႁၢႆ ၵူဝ်တႆးႁဝ်းႁၢႆဝႃႈၼၼ်ႉတႄႉ ၵူဝ်ထၢၼ်ႇလႂ်ၵေႃႈ မၼ်းႁၢႆၵႂႃႇယဝ်ႉ။ ၵူဝ်ပိူၼ်ႈမႃးဢဝ်တီႈယူႇတီႈၵိၼ် ၽႅၼ်ႇလိၼ်မိူင်းတႆးဢိူဝ်ႈၼႆၵေႃႈ ၽႅၼ်ႇလိၼ်မိူင်းတႆးႁဝ်းၶႃႈ ပဵၼ်ပွတ်းပဵၼ်တွၼ်ႈၼၼ်ႉလႄႈ လဝ်ႈပၢၼ်ႈလူင်မိူင်းပိူၼ်ႈ ၶိူဝ်းပိူၼ်ႈၼႆႉ မႃးသိုဝ်ႉဢဝ်ယဝ်ႉၶႃႈ။ ဢၼ်ၼႆႉပဵၼ်လွင်ႈၸႅင်ႈလႅင်းၶႃႈၼေႃႈ။ တွၼ်ႈတႃႇတႆးႁဝ်းၶႃႈ သမ်ႉတေၵႂႃႇသိုဝ်ႉဢဝ်ၶိုၼ်းမႃးတႄႉ ငၢႆႈငၢႆႈၶႃႈၼေႃႈ။ ပေႃးၶၢႆ 1 လၢၼ်ႉၼႆၵေႃႈ သင်ဝႃႈတေၶႂ်ႈၵႂႃႇသိုဝ်ႉၶိုၼ်းၼႆၵေႃႈ ပွင်ႇယွမ်း 200 လၢၼ်ႉ 300 လၢၼ်ႉ ပိူၼ်ႈၶၢႆၶႃႈ ဝၼ်းၼႆႉသထေး။ တီႈယူႇတီႈၵိၼ် တီႈလိၼ်ၼႆႉ မၼ်းၶိုၵ်ႉၶႅမ်ႉ ၽွမ်ႉၶၢႆဢဝ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆမႃးၼႆႉ ႁဝ်းႁႃးသမ်ႉတေႁဵတ်းႁိုဝ်ၶႃႈၵမ်းမၼ်း။ ပေႃးပဵၼ်တီႈလိၼ်ပိူၼ်ႈ ဢဝ်ပိူၼ်ႈမႃးသိုဝ်ႉ ဢဝ်ပဵၼ်ၶွင်ပိူၼ်ႈၵႂႃႇၼႆႉ ႁဝ်းပဵၼ်တႆးၸႅတ်ႈထၢၼ်ႇလႂ်ၵေႃႈ ႁဝ်းပဵၼ်ၵူၼ်းမိူင်းတႆး ၵူၼ်းၶိူဝ်းတႆးထၢၼ်ႇလႂ်ၵေႃႈ ႁဝ်းသမ်ႉတေလႆႈၶိုၼ်းမႃးႁဵတ်းၵိၼ် လုၵ်ႈလဵင်ႉလုၵ်ႈလေႃး ဢၼ်ၶိူဝ်းၼၼ်ႉၶိုၼ်းဢဝ်ၶႃႈ။ ဢၼ်ၼႆႉ လွင်ႈပိူၼ်ႈဢိုၼ်ႁဝ်းၶႃႈ၊ လွင်ႈပိူၼ်ႈဢဝ်ၽႅၼ်ႇလိၼ် တီႈယူႇတီႈၵိၼ်ႁဝ်းၶႃႈ။ ဢၼ်ၼႆႉ ပီႈၼွင်ႉၶဝ် ထတ်းသၢင်ဝူၼ်ႉတူၺ်း ၸိုဝ်ႈလႄႈဢမ်ႇၸႂ်ႈ။ ၵမ်းၼႆႉ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ်ၵေႃႈ ၶတ်းၸႂ်ပိုၼ်ၽႄႈထၢၼ်ႇလႂ်ၵေႃႈ တၢင်းႁူႉတၢင်းႁၼ်ၼႆႉ ပေႃးဝႃႈ သႅၼ်းႁုၼ်ႈမႂ်ႇ ဢၼ်တိုၵ်ႉလဵၵ်ႉတွင်ႇယႂ်ႇၼႆႉ ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်တၢင်းၵၢၼ်ပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်း ဢမ်ႇပွင်ႇၸႂ်တၢင်းၵၢၼ်ၸွႆႈလိူဝ်ၵၼ် ၸွႆႈထႅမ်ၵၼ်ၼႆၵေႃႈ ၸဝ်ႈသင်ႇၶႃႇၶဝ်ၼၼ်ႉ ႁေႃးမႃး လၢႆပၢၵ်ႇပီ လၢႆႁဵင်ပီ လၢႆတူၼ်လၢႆပႃး ထၢၼ်ႇလႂ်သေတႃႉၵေႃႈ ဝၢၼ်ႈမိူင်းႁဝ်းႁႃးၼၼ်ႉ ဢမ်ႇလုၵ်ႉမႃးပဵၼ်ဝၢၼ်ႈမိူင်းတႆးလႆႈယဝ်ႉၶႃႈ။ ပေႃးသႅၼ်းႁုၼ်ႈမႂ်ႇၼႆႉ ဢမ်ႇပွင်ႇၸႂ်ၼႆ တေႁဵတ်းႁိုဝ်ၶႃႈလႃႇ။ ပေႃးဢမ်ႇပွင်ႇၸႂ်ၵေႃႈ ၽႂ်ၶႂ်ႈဢဝ်ၵေႃႈလႆႈဢဝ်ၶႃႈၼႃႇ။ ၽႂ်ၶႂ်ႈမၢင်ၵေႃႈလႆႈမၢင် ၽႂ်ၶႂ်ႈႁဵတ်းၵေႃႈလႆႈႁဵတ်း။ ဢမ်ႇလိူဝ်ပၢၼ်ပူႇပၢၼ်မွၼ်ႇ ပၢၼ်ပူႇယႃႈတႃယၢႆး ပၢၼ်ဢွၵ်ႇပၢၼ်ၼၢႆးႁဝ်း ၶဝ်ယင်းဢမ်ႇထိင်းသိမ်းဝႆႉ။ ၵမ်းၼႆႉ ပၢၼ်ၵၢပ်ႈပၢၼ်ႁဝ်းၼႆႉ ယိင်ႈၶႅၼ်းၼႃႇ။ ၵဝ်ဝႃႈမႂ်း မႂ်းဝႃႈၵဝ်ဢေႃႈ ၽႂ်ၵေႃႈႁႃၶတ်းၸႂ်ႁႃပၢႆး မၢင်မီးသုၼ်ႇတူဝ်ၽႂ်သုၼ်ႇတူဝ်မၼ်းၼႄႇ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ဢမ်ႇတၼ်းဝူၼ်ႉၼႃႇတူၺ်းဢႃႈ။ ယႃႇဝႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၶႃႈလႃႈ၊ မၢင်ၵေႃႉမၢင်ၵေႃႉၼႆႉ တွၼ်ႈတႃႇတေတူၺ်းၶိုၼ်း တူၺ်းထိုင်ၶိုၼ်း ၼႂ်းၼႃႈႁိူၼ်းတႆးဢေႈ၊ တႃႇတေတူၺ်းထိုင်ၶိုၼ်း လွင်ႈတီႈယူႇတၼ်းသဝ်း ပေႃႈမႄႈႁဝ်းဝႃႈၼၼ်ႉ ယင်းဢမ်ႇတၼ်းတူၺ်းၶႃႈၼႃႇ။ ပေႃးမၼ်းၵႂႃႇမီးလုၵ်ႈမီးမေးၵေႃႈ ပေႃႈမႄႈၽၢႆႇၽူႈယိင်းမႃးယွၼ်း ဢိတ်းၼိုင်ႈဝႃႈၼႆၵေႃႈ ဢမ်ႇၶႂ်ႈပၼ်၊ ပေႃႈမႄႈၽၢႆႇၽူႈၸၢႆးမႃးယွၼ်းၼႆၵေႃႈ ၽူႈယိင်းဢမ်ႇၶႂ်ႈပၼ်၊ ပေႃးပေႃႈမႄႈၽၢႆႇၽူႈၸၢႆးမႃးယွၼ်း ၽူႈယိင်းဢမ်ႇၶႂ်ႈပၼ်၊ ပေႃးၽၢႆႇၽူႈယိင်းမႃးယွၼ်း ၽူႈၸၢႆးသမ်ႉဢမ်ႇၶႂ်ႈပၼ်ၼႆၶႃႈၼေႃႈ။ ၽၢႆႇလႂ်ၵေႃႈ ၶႅၼ်းၽႂ်ၼႆၵေႃႈ ဢမ်ႇလႆႈၸွႆႈပႅတ်ႈယဝ်ႉၶႃႈ ပေႃႈမႄႈၼႆႉ။ ပေႃးၵေႃႈ ယင်းယွၼ်းတွင်း ၶိူဝ်းလႂ်ၶိူဝ်းၽိတ်းၵၼ်မေႃးၵၼ် ၶိူဝ်းလူဝ်ႇႁွမ်မၢၵ်ႈၵေႃႈမီးၵၼ်ၵေႃႈ ႁွမ်ၵၼ်ၵႂႃႇလႃႈ။ ၵဝ်တေဢမ်ႇယွၼ်းၶိူဝ်းထႅင်ႈၼႆ ပေႃႈမႄႈဢၼ်ယူႇဝႆႉတၢင်းႁိူၼ်းတၢင်းယေး တေဝႃႈၸိူင်ႉၼႆမႃးၵၼ်ၼေႃႈ။ ပေႃးဝႃႈၸိူင်ႉၼႆမႃးၵေႃႈ မီးလူတ်ႉမီးၵႃးယူႇၵေႃႈ ၸွင်ႇမၼ်းၵႄႈတေႃႇၼႂ်းၼႃႈႁိူၼ်းပေႃႈမႄႈၶႃႈ။ တွၼ်ႈတၼ်း ၸွင်ႇႁဝ်းၶႃႈတၼ်းတူၺ်းထိုင်ပေႃႈမႄႈႁဝ်းၶႃႈႁိုဝ်။ ဢမ်ႇတၼ်းတူၺ်းထိုင်ယဝ်ႉ။ ဢမ်ႇလိူဝ်ပေႃႈမႄႈၼိူဝ်ႉလိူတ်ႈ သၢႆၸိူဝ်ႉႁိူဝ်ႇၶႆႈၼိူဝ်ႉလိူတ်ႈ တေပဵၼ်မႃး လုၵ်ႈလၢင်းဝႃႈၼၼ်ၼႆႉ ယင်းဢမ်ႇတၼ်းတူၺ်းဢႃႈ။ ပေႃးဢမ်ႇတၼ်းတူၺ်း လွင်ႈတႃႇပူၵ်းပွင်ပေႃႈမႄႈလႄႈ တွၼ်ႈတႃႇၸဝ်ႈၵဝ်ႇ တေတၼ်းမႃးတူၺ်း လွင်ႈၵၢၼ်ဝၢၼ်ႈၵၢၼ်မိူင်း ဢၼ်ၸိူဝ်းဢၼ်ၶိူဝ်းၼႆႉ ယိုင်ႈၶႅၼ်းဝႆႉၵႆၵႆ ပႆလိုၵ်ႉလိုၵ်ႉ ၶႃႈၼေႃႈ။ ၵႂႃႇယူႇမိူင်းလႂ်ၵေႃႈ ပဵၼ်ၶိူဝ်းၼၼ်ႉပႅတ်ႈယဝ်ႉဝႃႈ၊ ၵႂႃႇယူႇမိူင်းလႂ်ၵေႃႈ ပဵၼ်ၵႂၢမ်းၼၼ်ႉပႅတ်ႈယဝ်ႉဝႃႈ၊ ၵႂႃႇယူႇမိူင်းလႂ် ပဵၼ်လိၵ်ႈၼၼ်ႉပႅတ်ႈယဝ်ႉဝႃႈ။ ၵူၼ်းၸိူဝ်းၼၼ်ႉ ဝူၼ်ႉၸိူဝ်းၼႆႉ ပဵၼ်ၸိူဝ်းၼႆႉၶႃႈၼေႃႈ။ ၶႃႈဢမ်ႇလႆႈဝႃႈၵူႈၵေႃႉၶႃႈ၊ ၽႂ်ပဵၼ်ၵေႃႈ ဝူၼ်ႉဢဝ်ၶႃႈလႃႈ။ မၼ်းပဵၼ်ၸိူဝ်းၼႆႉ။ ယွၼ်ႉၼႆလႄႈ ပေႃးၶႃႈဝူၼ်ႉတူၺ်းၼႆ မီးသင်ယၢပ်ႇၸွမ်းဢၼ်ၼၼ်ႉၶႃႈၼေႃႈ။ ႁဝ်းၶႃႈမီးၸဝ်ႈသင်ႇၶႃႇရႁၢၼ်း ဝၢၼ်ႈႁဝ်းမိူင်းႁဝ်းၼႆၵေႃႈ ၵူဝ်ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ယုပ်ႈယွမ်း၊ ၵူဝ်ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ဢမ်ႇႁိူဝ်ႈပိူင်ႈသႂ်ၼႆ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ဢဝ်လုၵ်ႈဢဝ်လၢင်း ထၢမ်းၵၢၼ်ၼႂ်းသႃႇသၼႃႇ ၸိူဝ်းၼႆႉၵေႃႈ ႁၼ်လီၶႃႈၼေႃႈ။ တႃႇတေဢဝ်လုၵ်ႈဢဝ်လၢင်း ၶိုၼ်ႈထၢမ်းၵၢၼ်သႃႇသၼႃႇမႃးၼၼ်ႉ ဢမ်ႇၸႂ်ႈဝႃႈ လူဝ်ႇႁႂ်ႈပေႃးသင်လွင်ႈလႂ် လူဝ်ႇပဵၼ်ဝႆႉၶႃႈၼေႃႈ။ ဢၼ်ၶႃႈလႆႈႁၼ်မႃး လႆႈယိၼ်းမႃး ၵမ်ႈပႃႈၼမ် ဢၼ်ဢဝ်လုၵ်ႈႁဵတ်းသင်လွင်ႈၼၼ်ႉ ၶဝ်ယူႇၼႂ်းၵျွင်းတႄႉတႄႉၶႃႈ။ ၶဝ်ယူႇဢဝ်လၢႆလိူၼ်လၢႆဝႃႇၵေႃႈ ဢမ်ႇႁူႉဝႃႈ မၼ်းၵေႃႈ 3 ဝၼ်း 7 ဝၼ်းၵေႃႈ ပေႃးထၢၵ်ႈဢဝ် ႁဵတ်းဢဝ်ၼမ်ႉမုၼ်ႈတၢင်းၵျေႃႇဝႆႉ ႁဵတ်းပဵၼ်ပွႆးသလွင် ႁဵတ်းပဵၼ်ပွႆးၵိၼ်ၵျေႃႇၼႆႉၼေႃႈ။ လူဝ်ႇပေႃးဝႃႈ ပွႆးသင်လွင်ႈၵေႃႉၼၼ်ႉၵေႃႉၼႆႉ ပိူၼ်ႈမႃးၽိတ်းမႃးမွၵ်ႇမႃးပၢင်းႁဝ်းဝႃႈၼႆႁေၼႆႉ ပဵၼ်ၽႂ်မႃးၽိတ်းမႃးမွၵ်ႇႁဝ်းဝႃႈၼႆ ပဵၼ်လုၵ်ႈၵူၼ်းမီးဝႃႈၼႆ ၵေႃႉၼႆႉၵေႃႉ ၵေႃႉၼႆႉၵေႃႉ ႁူႉၸၵ်းမႃးၸွမ်းႁဝ်းလႄႈ ၵိၼ်မုၼ်ၵိၼ်ၵျေႃႇ ပွႆးသင်လွင်ႈဝႃႈၼႆ ဢွၼ်ၵၼ်ၵႂႃႇၶႃႈၼေႃႈ။ ပေႃးၵႂႃႇၼႆၵေႃႈ ၵႂႃႇတီႈလႂ်ပဵၼ်ၵူၼ်းမၢၵ်ႈ တီႈလႂ်ပဵၼ်ၵူၼ်းမီး တီႈလႂ်ပဵၼ်လဵင်ႉၶႅမ်ႉ တီႈလႂ်ပဵၼ်လဵင်ႉလီၵေႃႈ ဢၼ်ၼၼ်ႉၵႂႃႇၵိၼ်ၵၼ်ၶႃႈ။ ၵႂႃႇၵိၼ်တီႈၼၼ်ႈ ၵႂႃႇၵိၼ်လဝ်ႈၼင်လဝ်ႈဝႄးၼင်ဝႄးၶႃႈၼေႃႈ။ မၢင်ၸိူဝ်ႉမၢင်လွင်ႈ မၢင်တီႈမၢင်တၢင်း ၵႃႈပူၼ်ႉမႃးၶႃႈၼေႃႈ ဝႃႈမိူဝ်ႈလဵဝ် ၵႃႈပူၼ်ႉမႃးတႄႉ ဝၢင်းမႃးလႆႈပၢႆလႆႈႁမ်ႉပႃး ယႃႈလုင်းၶွင်ႇ ၵၼ်းႁွမ်ၶႃႈၼေႃႈ။ တီႈၼႆႈၵေႃႈ လႆႈၺႃးပႃးၶႃႈ။ မၢင်လႄႈ မၢင်ၵၼ်ၼႄႇ ၶႃႈၼေႃႈ။ ၵႂႃႇတၢင်းလင် သုမ်ႉသၢင်ႇလွင်ႈၼႆႉၵေႃႈ ပိူၼ်ႈၼင်ႇပိူၼ်ႈသူႇသီႇတိၵ်ႉ ပိူၼ်ႈၼင်ႇပိူၼ်ႈလုတ်ႇသီႇတိၵ်ႉဝႆႉၶႃႈ။ ဢၼ်ၼႆႉပဵၼ်တီႈၼႆႈၽွင်ႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈတေၵိုတ်းလိုဝ်ႈဝႆႉၵၼ်ၼႃႇၶႃႈ။ မီးၵူၼ်းထူဝ်းမႃးၶႃႈ။